ႁိူၺ်း တႄႉၼုမ်ႇၵွၼ်ႇတႄႉႁႃႉ ၵူၼ်းၼႆႉ။ ဢလူဝ်း ႁဝ်းႁၼ်ၵၼ်ဢဝ်ႁိုင်မိူဝ်ႈ။ ဢေႃႈ ၸႂ်ႈၶႃႈ ၶႃႈပဵၼ်ၸၢႆးၼုမ်ႇၵွၼ်ႇၶႃႈ။ ဢူဝ်း လႆႈမႃးႁၼ်ၵၼ်မိူဝ်ႈလဵဝ်ၼႆႉ ၸူမ်းတႄႉၸၢႆး။ ဝႃႈႁိုဝ်။ ဢၼ်လုင်းၸိုဝ်ႈသင်ၶႃႈ။ ဢၼ်လုင်းလွႆၶမ်းဢႃႈ လုင်းလွႆၶမ်းဢႃႈ ယင်း။ ဢေႃႈ လုင်းလွႆၶမ်း ၶႃႈၸမ်လုင်းဢမ်ႇလႆႈဢိတ်းဢႃႈၼႆႉ။ ၶႃႈၸမ်လုင်းဢမ်ႇလႆႈ။ ၶႃႈၸမ်လုင်းဢမ်ႇလႆႈဢႃႈ။ ဢလူဝ်း ဢေႃႈ ၵိၼ်ၸွမ်းၵၼ်ၼွႆႉ ၵိၼ်ၸွမ်းၵၼ်ဢေႃႈၶႃႈ။ ဢလူဝ်း လုင်း ၶႃႈၸမ်လုင်းဢမ်ႇလႆႈၶႃႈဝႃႈတႄႉၶႃႈၼႃႇ။ ၸမ်ဢမ်ႇလႆႈဢိတ်းတႄႉတႄႉ။ ၸမ်လုင်းဢမ်ႇလႆႈ။ ဢမ်ႇလႆႈၶႃႈ။ ၸၢႆးမီးယေႃးၵႃႇ တၢင်းပဵၼ်ၼႃႇ ၸမ်လုင်းဢမ်ႇလႆႈဢႃႈ။ လုင်းလႆႈၵေႃႈ လုင်းတႄႉ ၶႃႈၸမ်ၸၢႆးလႆႈ ၸၢႆးၸမ်လုင်းဢမ်ႇလႆႈဢႃႈ။ ဢေႃႈ လုင်းၸမ်ၶႃႈလႆႈ တေၸမ်လႆႈယူႇဝႆႉ ၵဝ်ၵေႃႈ ၶႃႈၸမ်လုင်းဢမ်ႇလႆႈၶႃႈၼႆႉ။ ဢေႃႈ ၵေႃႈလႆႈၸၢႆး မီးယေႃးၵႃႇ မီးယေႃးၵႃႇ မီး ၸမ်လႆႈၼေႃႈ။ ၸမ်လႆႈၶႃႈ။ သင်ဝႃႈ မီးယေႃးၵႃႇ သင်ဝႃႈ ၸမ်လႆႈလႄႈ။ ဢလူဝ်း သူၸဝ်ႈၶဝ်သွင်ၵေႃႉၼႆႉ ထဵင်ၵၼ်တႄႇမိူဝ်ႈၵႆႈၼႆႉ ပဵၼ်သင်ၼႆ ၵႂႃႇဝႃႈ ၸမ်ဢမ်ႇလႆႈ ဢၼ်ဝႃႈၼၼ်ႉၵေႃႈ တီႈတႄႉမၼ်းၵေႃႈ ပေႃးပွင်ႇၵႂၢမ်းတႆးဝႃႈ ဢမ်ႇတွင်း။